ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၽြႃးၸဝ်ႈယေႇသုဝႃႈ မၼ်းၸဝ်ႈၸႂႃႇလူင်းမႃး မိူင်းၵူၼ်းႁဝ်းၶႃႈ ႁႂ်ႈလႆႈပၼ်မင်ႇၵလႃႇတၢင်းလီတီႈၵူၼ်း ႁဵတ်းႁႂ်ႈၵူၼ်းႁဝ်းၶႃႈ လႆႈဢသၢၵ်ႈဢၼ်တဵမ်ထူၼ်ႈ ဝႃႈၼႆၶႃႈ။ ဢသၢၵ်ႈဢၼ်တဵမ်ထူၼ်ႈ ဢၼ်ဝႃႈၼၼ်ႉ ၶႂ်ႈဝႃႈပွင်ႇသင်ၶႃႈၼႃႇဢေႃႈ။ ၸွင်ႇဢသၢၵ်ႈသူၸဝ်ႈႁဝ်းၶႃႈ ပဵၼ်ဢသၢၵ်ႈဢၼ်တဵမ်ထူၼ်ႈၶႃႈၼႄႇ။ ၸွင်ႇလူဝ်ႇဝႆႉၸိူင်ႉႁိုဝ်။ ႁဝ်းပဵၼ်ၵူၼ်းမႃးၸူဝ်ႈၼႆႉၸၢတ်ႈၼႆႉ မၢင်ၵေႃႉၶႃႈၼေႃႈ လီဢီးလူပိူၼ်ႈတႄႉၶႃႈ။ ဢမ်ႇမီးဢသၢၵ်ႈဢၼ်တဵမ်ထူၼ်ႈၶႃႈ၊ မီးဢသၢၵ်ႈဢၼ်လူဝ်ႇၼမ်ၼႃႇတႄႉတႄႉၶႃႈ။ မၢင်ၵေႃႉၼႆၵေႃႈ ၵွပ်ႈပိူဝ်ႈၵျေးၸူးမင်ႇၵလႃႇၽြႃးၸဝ်ႈယေႇသုလႄႈ လႆႈမီးဢသၢၵ်ႈဢၼ်တဵမ်ထူၼ်ႈလႄႈ ၸူမ်းသိူဝ်းမူၼ်ႈပျေႃႇၼႃႇတႄႉတႄႉၶႃႈဢေႃႈ။ ပီႈၼွင်ႉၶဝ် ဢသၢၵ်ႈဢၼ်ဢမ်ႇတဵမ်ထူၼ်ႈၼၼ်ႉ မီးဝႆႉၸိူင်ႉႁိုဝ်။ ပဵၼ်ၸူဝ်ႈတႃႇဢသၢၵ်ႈဢၼ်ဢမ်ႇမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇသေဢိတ်းၶႃႈ။ ပိူၼ်ႈၶူဝ်ၵေႃႈဢမ်ႇၶူဝ်လႆႈ၊ ပိူၼ်ႈၵိၼ်ၵေႃႈဢမ်ႇၵိၼ်လႆႈ၊ ပိူၼ်ႈၼွၼ်းၵေႃႈဢမ်ႇၼွၼ်းလႆႈ၊ ပိူၼ်ႈယူႇၵေႃႈဢမ်ႇၸၢင်ႈယူႇ။ ဢသၢၵ်ႈဢၼ်ဢမ်ႇတဵမ်ထူၼ်ႈၼၼ်ႉ တဵမ်ဝႆႉတင်း ဝူတ်ႈဢပျတ်ႈ တုၵ်ႉၶ သၢင်ႈလႄႈလူင်တႄႉတႄႉၶႃႈဢေႃႈ။ ၵူၺ်းၵႃႈ ၸူဝ်ႈတႃႇဢသၢၵ်ႈဢၼ်တဵမ်ထူၼ်ႈၼၼ်ႉ ၸမ်ပဵၼ်ၸူဝ်ႈတႃႇဢသၢၵ်ႈဢၼ်မီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၼႂ်းၸူဝ်ႈတႃႇဢသၢၵ်ႈတႄႉတႄႉ၊ မီးတၢင်းယုမ်ႉတၢင်းၶေႃ မီးတၢင်းဢၼ်ၼိမ်ၸႂ်ပျေႃႇၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈသင်သမ်ႉပဵၼ်ၸိူင်ႉၼႆ။ ၵွပ်ႈသင်ၵူၼ်းတင်းၼမ် ယင်းဢမ်ႇပႆႇလႆႈမီးတၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၼႂ်းတၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈလႄႈ ပဵၼ်ၵေႃႉဢၼ်ယင်းလူဝ်ႇဝႆႉၸိူင်ႉၼႆ။ လွင်ႈတၢင်းမၼ်း မီးၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းမီးဝူတ်ႈဢပျတ်ႈလႄႈ ပဵၼ်တၢင်းဢၼ်ဢမ်ႇတဵမ်ထူၼ်ႈယဝ်ႉ။ ၵူၼ်းၵွပ်ႈပိူဝ်ႈႁဵတ်းဢၼ်ဢမ်ႇလီဢမ်ႇငၢမ်း မီးဝူတ်ႈဢပျတ်ႈလႄႈ ၵႆၵၼ် ၽၢတ်ႇၵၼ် ယၢၼ်ၵၼ်တင်းၽြႃးပဵၼ်ၸဝ်ႈၶႃႈယဝ်ႉဢေႃႈ။ ဢပျတ်ႈဢၼ်ဝႃႈ ဝူတ်ႈဢၼ်ဢမ်ႇလီဢမ်ႇငၢမ်းၼၼ်ႉ ဢၼ်ၵူၼ်းႁဝ်းၶႃႈႁဵတ်းၼၼ်ႉ ႁဵတ်းႁႂ်ႈႁဝ်းၶႃႈ ၽၢတ်ႇၵၼ် ယၢၼ်ၵၼ် ၵႆၵၼ်တင်းၽြႃးပဵၼ်ၸဝ်ႈၶႃႈ။ ႁဵတ်းသင်သမ်ႉဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ပဵၼ်ၽြႃးဢၼ်မူတ်းၸၢင်ႇ ပဵၼ်ၽြႃးဢၼ်သုင်မျၢတ်ႈ။ ႁဝ်းၶႃႈၸိူဝ်းဢၼ်ပဵၼ်ၵူၼ်းဢၼ်ႁၢႆႉမိူၵ်ႈဝူတ်ႈ မီးဝူတ်ႈဢပျတ်ႈၸိူဝ်းၼႆႉ ဢမ်ႇယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈလႆႈ။ ႁဝ်းၶႃႈဢမ်ႇၸပ်းဢမ်ႇၸမ်ၵၼ်တင်းၽြႃးပဵၼ်ၸဝ်ႈလႆႈ။ မိူၼ်ၸိူင်ႉၼင်ႇ ဢၼ်လႅင်းတင်းဢၼ်လပ်းသိင်ႇၶႃႈၼေႃႈ၊ ဢမ်ႇယူႇၸွမ်းၵၼ်လႆႈ။ ပေႃးဢၼ်လႅင်းဢွၵ်ႇမႃးၼႆ ဢၼ်လပ်းသိင်ႇႁၢႆဢွၵ်ႇၵမ်းလဵဝ်။ ပေႃးဢမ်ႇမီးဢၼ်လႅင်းလႄႈ ပဵၼ်လပ်းသိင်ႇမုင်းႁူမ်ႇဝႆႉၵမ်းလဵဝ်ၶႃႈယဝ်ႉ။ မိူၼ်ၸိူင်ႉၼၼ်ၶႃႈ။ ဢၼ်လပ်းသိင်ႇ မိူၼ်ၸိူင်ႉၼင်ႇ ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်မီးၼႂ်းၸူဝ်ႈတႃႇဢသၢၵ်ႈႁူဝ်ၸႂ်ႁဝ်းၶႃႈၼၼ်ႉ ပဵၼ်ဢၼ်လပ်းသိင်ႇဝႆႉလႄႈ ဢမ်ႇမီးဢၼ်လႅင်း။ ဢၼ်လႅင်းသမ်ႉပဵၼ်ၽြႃးၸဝ်ႈယေႇသုၶႃႈ။ ပေႃးၽြႃးၸဝ်ႈယေႇသု ၶဝ်ႈမႃးၼႂ်းႁူဝ်ၸႂ်ႁဝ်းၶႃႈ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ဝႃႈၼႆၸိုင် ဢၼ်လႅင်းၼၼ်ႉ တေမႃးၼႂ်းၸူဝ်ႈၸႂ်ဢသၢၵ်ႈႁဝ်းၶႃႈလႄႈ ဢၼ်လပ်းသိင်ႇ တေဢမ်ႇၶၢမ်ႇလႆႈ၊ ဢၼ်လပ်းသိင်ႇၼၼ်ႉ တေႁၢႆၵႂႃႇ သုတ်းၵႂႃႇၵမ်းလဵဝ်။ ၵွပ်ႈပိူဝ်ႈၼႆ ဢၼ်လႅင်းၽြႃးၸဝ်ႈယေႇသု တေမီးၼႂ်းႁူဝ်ၸႂ်ႁဝ်း တေပဵၼ်ၵူၼ်းဢၼ်လႅင်း ၵူၼ်းဢၼ်မီးတၢင်းဢၼ်ၸူမ်းသိူဝ်း မူၼ်ႈပျေႃႇတႄႉတႄႉၶႃႈဢေႃႈ။ ဢၼ်လပ်းသိင်ႇ ၸွင်ႇမီးၼႂ်းႁူဝ်ၸႂ်ႁဝ်းၶႃႈၶႃႈၼႄႇ။ မိူၼ်မိူဝ်ႈၼႆႉ ႁဝ်းၶႃႈ ၶႆႈၸႂ်ဝူၼ်ႉၸႂ်တူၺ်းၶႃႈလူး။ ဢၼ်လပ်းသိင်ႇ ၸွင်ႇႁဝ်းၶႃႈပဵၼ်ၵေႃႉယူႇၼႂ်းဢၼ်လပ်းသိင်ႇၶႃႈၼႄႇ။ မၢင်ၵေႃႉ တေၸႂ်ႈယူႇၶႃႈ။ ၵွပ်ႈပိူဝ်ႈ လွင်ႈဢၼ်ဢမ်ႇလီဢမ်ႇငၢမ်း ဝူတ်ႈဢပျတ်ႈ ဢၼ်လႆႈႁဵတ်းယူႇ ဢၼ်လႆႈမီးယူႇ ဢၼ်လႆႈၶၢမ်ႇယူႇၼၼ်ႉ ပဵၼ်ဢၼ်လပ်းသိင်ႇ ၼႂ်းၸူဝ်ႈတႃႇဢသၢၵ်ႈလႄႈ ဢမ်ႇမီးလႆႈ တၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇသေဢိတ်း။ ၵူၺ်းၵႃႈ ပေႃးဝႃႈ သူၸဝ်ႈႁဝ်းၶႃႈ ၶႂ်ႈလႆႈဢၼ်လႅင်း ၶႂ်ႈလႆႈတၢင်းၼိမ် တၢင်းၸူမ်းသိူဝ်းမူၼ်ႈပျေႃႇ ဝႃႈၼႆၸိုင် ႁဝ်းၶႃႈ တေလႆႈၽိတ်ႈပၢင်းႁပ်ႉဢဝ် ၽြႃးၸဝ်ႈယေႇသု ႁႂ်ႈမၼ်းၸဝ်ႈ ၶဝ်ႈမႃးၼႂ်းႁူဝ်ၸႂ် ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈလႄႈ ႁဝ်းၶႃႈ တေလႆႈၵတ်းယဵၼ်ၶျၢမ်းသႃႇ တႄႉတႄႉဝႃႈဝႃႈၶႃႈ။ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈမႃး ႁႂ်ႈလႆႈပၼ်တၢင်းၼိမ်တၢင်းပျေႃႇ ၵတ်းယဵၼ်ၶျၢမ်းသႃႇတီႈၵူၼ်း။ ၵူၼ်းၵေႃႉလႂ်သေဢမ်ႇဝႃႈ ပေႃးဝႃႈယူႇမႃးႁပ်ႉဢဝ်ၽြႃးၸဝ်ႈယေႇသုၼႆတႄႉ ဢမ်ႇမီးတၢင်းလပ်းသိင်ႇ ဢမ်ႇမီးတၢင်းၵူဝ် ဢမ်ႇမီးတၢင်းမႆႈၸႂ်ၶီၸႂ်။ ႁဝ်းၶႃႈတေလႆႈ တၢင်းလီမင်ႇၵလႃႇ ၵႃႈတီႈၽြႃးၸဝ်ႈယေႇသုလႄႈ တေမီးဢၼ်လႅင်း တၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇ ၵတ်းယဵၼ်ၶျၢမ်းသႃႇ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ႁဝ်းၶႃႈ ပဵၼ်ၵူၼ်းၸိူင်ႉႁိုဝ်၊ ၸွင်ႇပဵၼ်ၵူၼ်းၵေႃႉဢၼ်မီးယူႇၵႃႈၼႂ်းဢၼ်လပ်းသိင်ႇလႄႈ တုၵ်ႉၶ ၶၢၼ်ၸႂ်ယၢပ်ႇၸႂ်ယူႇၶႃႈႁိုဝ်၊ ၸွင်ႇပဵၼ်ၵေႃႉဢၼ်မီးၸူဝ်ႈတႃႇဢသၢၵ်ႈ ဢၼ်ဢမ်ႇတဵမ်ဢမ်ႇထူၼ်ႈၶႃႈႁိုဝ်။ ဢမ်ႇၼၼ်ၵေႃႈ ႁဝ်းၶႃႈမီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ႁဝ်းၶႃႈလႆႈမီးၼႂ်းဢၼ်လႅင်းၽြႃးၸဝ်ႈယေႇသုလႄႈ ၵတ်းယဵၼ်ၶျၢမ်းသႃႇ တႄႉတႄႉယူႇၶႃႈႁိုဝ်။ ႁႂ်ႈလႆႈတိတ်းပၢင်း ပီႈၼွင်ႉတႆး ၵူႈၼ်းႁဝ်းၶဝ် ၵူႈၵေႃႉၵူႈၵူၼ်း။ ဝၼ်းမိူဝ်ႈၼႆႉ ပိၵ်ႉသမ်ႉဝႃႈ ႁဝ်းၶႃႈ မီးတၢင်းယၢပ်ႇတၢင်းပိုတ်ႇ တုၵ်ႉၶသင်လႄႈ တၢင်းမႆႈတၢင်းၶီ တၢင်းၵူဝ်တၢင်းႁႄ ၼႂ်းဝူတ်ႈဢပျတ်ႈ ဢၼ်လပ်းသိင်ႇသေတႃႉၵေႃႈ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ် ၽြႃးၸဝ်ႈယေႇသုၸိုင် ႁဝ်းၶႃႈတေလႆႈဢၼ်လႅင်းၵတ်းယဵၼ် ၶျၢမ်းသႃႇ မင်ႇၵလႃႇ တီႈၽြႃးၸဝ်ႈယေႇသုလႄႈ တေလႆႈမီးၸူဝ်ႈတႃႇဢသၢၵ်ႈဢၼ်တဵမ်ထူၼ်ႈ ၸူဝ်ႈတႃႇဢသၢၵ်ႈဢၼ်ၼိမ်ၸႂ် ပျေႃႇၸႂ် မူၼ်ႈၸႂ် ၵတ်းယဵၼ်ၶျၢမ်းသႃႇၼၼ်ႉယူႇၶႃႈ ဝႃႈၼႆ။ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈလႂ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈ။ ယေႇသုပဵၼ်ၵူႈၸႄႈၵူႈမဵဝ်းယဝ်ႉ ၸဝ်ႈပဵၼ်တၢင်းၼိမ်ၶျၢမ်းသႃႇ ၸဝ်ႈပဵၼ်ႁႅင်းၶႃႈ ၵူႈမိူဝ်ႈၵူႈဝၼ်း ၶႃႈလႆႈဢိင်ပိုင်ႈၸဝ်ႈၵူၺ်း။ မိူဝ်ႈဢၼ်မႆႈၶီ ၶႃႈၸူးတီႈၸဝ်ႈ ၸဝ်ႈပဵၼ်ၵေႃႉဢၼ်တၵ်ႉပၼ်တၢင်းၼိမ် မဵတ်ႉတႃႇၸဝ်ႈၽြႃး ယႂ်ႇၼႃႇပုၼ်ႈၶႃႈ ၼႂ်းလေႃးၵႃႇ။ ယေႇသုပဵၼ်ၵူႈၸႄႈၵူႈမဵဝ်းယဝ်ႉ ၸဝ်ႈပဵၼ်ၵေႃႉသေၶႃႈယဝ်ႉ။ မိူဝ်ႈဢၼ်မီးယူႇ ၵေႃႉလဵဝ်ယၢပ်ႇသႂ်ႇ ၸဝ်ႈမႃးႁႂ်ႈလႆႈႁဵတ်းၵေႃႉ ၸဝ်ႈႁႂ်ႈပူၼ်ႉလူင် သၢႆလႅတ်ႇထွင်ႇၸိုဝ်ႈ ၵူၼ်းလီၵူၼ်းႁၢႆႉ ၵေႃႈမိူၼ်ၵၼ် မဵတ်ႉတႃႇၸဝ်ႈၽြႃး။